မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 13 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 13 5 လိူၼ် ပီ 2025 ၼႆႉ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေဢဝ်ၶၢဝ်ႇ လွင်ႈဢၼ်ၸုမ်းၶူဝ်းၶဵဝ် SSPP လူလၢႆၼၢင်းယိင်း ဢၼ်ဝႃႈၼၼ်ႉႁေ ၶႃႈႁဝ်းလႆႈႁၼ်ပူၼ်ႉႁူပူၼ်ႉတႃၵႂႃႇ ၸိူင်ႉၼၼ်ႁေ သမ်ႉတေပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ သင်ဝႃႈဢမ်ႇၸႂ်ႈလွင်ႈတႄႉၼႆၵေႃႈ ပၼ်တၢင်းႁၼ်ထိုင် ၶႃႈႁဝ်းၸၢႆးဝၼ်း မႃးလႃႈ မႃးလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၼၼ်ႉၼႆႉ လူတ်းယွမ်းမႃႇၼႃႉလႄႈ ယွမ်းႁပ်ႉတၢင်းၽိတ်း ဢၼ်မၢင်မဵဝ်းၼႆႉ သူဢမ်ႇလႆႈႁဵတ်းလူး။ ၵူၺ်းၵႃႈ ၶႃႈႁဝ်းပွင်ႇၸႂ်ဝႃႈ ၸႃႉ ဢၼ်သူပဵၼ်တႆးၸႅတ်ႈၼၼ်ႉ တေဢမ်ႇလႆႈႁဵတ်း။ ၵူၺ်းၵႃႈ ဢၼ်သူသႂ်ႇသိူဝ်ႈၶူဝ်းသိုၵ်းသူႁေ ၵႂႃႇႁႃမိူၵ်ႈတေႃႇပိူၼ်ႈယူႇၼၼ်ႉၼႆႉ ႁႂ်ႈပွင်ႇၸႂ်ပၼ်ၵူၼ်းမိူင်းတီႈၼႆႈဢိတ်းၼိုင်ႈၶႃႈၼႃႈ။ ႁႂ်ႈပွင်ႇၸႂ်ပၼ်ၵူၼ်းမိူင်းတီႈၼႆႈဢိတ်းၼိုင်ႈ ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇဝႃႈ သိူဝ်ႈၶူဝ်းသူၸဝ်ႈၼၼ်ႉၼႆႉ မၼ်းမီးၵႃႈၶၼ်၊ ၵူၺ်းၵႃႈ ၵႃႈၶၼ်မၼ်းၼၼ်ႉ သူၸဝ်ႈဢမ်ႇဝႆႉ၊ ၵူၺ်းၵႃႈ ဢၼ်သူဝႆႉၼၼ်ႉ ပဵၼ်ပိူၼ်ႈ ႁႂ်ႈမၼ်းယႂ်ႇ ႁႂ်ႈမၼ်းသႂ်ႇပၼ်လွင်ႈတၢင်းဢၼ်ပႅတ်ႈလၢႆ ၼႂ်းၸုမ်းသူၼၼ်ႉၼႆႉ ဢၼ်ၼႆႉ သူၸဝ်ႈလိုမ်းဝူၼ်ႉပႅတ်ႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးပိူၼ်ႈလၢတ်ႈၵႂႃႇတႄႉတႄႉၼႆ ဢၼ်ပဵၼ်ပီႈၼွင်ႉ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းသိုၵ်းၶူဝ်းၶဵဝ်ၶႃႈ ၵမ်ႈၽွင်ႈၵေႃႈ ၽိတ်းၸႂ်ၶႃႈၼႃႈ၊ ၵမ်ႈၽွင်ႈၵေႃႈ ၽိတ်းၸႂ်။ ၵူၺ်းၵႃႈဝႃႈ လုၵ်ႈၶဝ်ႁဵတ်းတႄႉႁႃႉ ဢမ်ႇႁဵတ်းတႄႉၼၼ်ႉ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်လီၽိတ်းၸႂ်ၼၼ်ႉ ၵွပ်ႈပိူဝ်ႈဝႃႈ လႃႇဝႃႈ သိုၵ်းၶူဝ်းၶဵဝ်တင်းမူတ်း ဢၼ်ဝႃႈၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေလၢတ်ႈၼႄတီႈတႅၵ်ႈမၼ်းႁေၵွၼ်ႇ။ ယဝ်ႉၵေႃႈ ၵမ်းၼႆႉ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼၼ်ႉၼႆႉ ပေႃးဢၼ်ပဵၼ်တႆးၸႅတ်ႈၼၼ်ႉၼႆႉ ပေႃးတေပဵၼ်ဢၼ်တႆးၸႅတ်ႈၼၼ်ႉၶႃႈၼႃႈ တေဢမ်ႇႁဵတ်းၶႃႈ။ လွင်ႈမိူၵ်ႈၸိူဝ်းၼႆႉၵေႃႈ တေမီးယူႇၽွင်ႈ။ မိူၼ်ၸိူင်ႉၼင်ႇ ၸၢႆးၸဝ်ႈမွင်ႇၼူၵ်ႉၶဵဝ် ဢၼ်ဝႃႈၼႆႉ ဢၼ်ယိပ်းၵမ်ဝႆႉတင်း ၸႄႈဝဵင်းမိူင်းၵိုင်ၶႃႈၼႃႈ၊ ၸႄႈဝဵင်းလၢႆးၶႃႈႁူႉၼေႃႈ၊ ဢၼ်ဝႃႈယူႇဝႆႉတင်းဢိူင်ႇတၢၼ်ႇမွၵ်ႇလႄႈ ယိပ်းၵမ်တႃႇတေၽိုတ်ႉႁိမ်ၼႃႈတီႈၶူဝ်းလၢႆးပွတ်းလၢႆးၶႃႈၼႆႉ တေပၢင်တိုၵ်းတႃႇတေၶႂ်ႈယိုဝ်းသိုၵ်း RCSS ၼႆႉ မွင်ႇၼူၵ်ႉၶဵဝ်ၼႆႉ ပေႃးႁဝ်းမႃးတူၺ်းငဝ်းလၢႆးမၼ်းတႄႉတႄႉၼႆႉ မၼ်းၵေႃႈပဵၼ်တႆးၸႅတ်ႈၵူၺ်းၵဝ်ႇ။ ႁဵတ်းသင်လႄႈ မၼ်းၸႂ်ႉတေႃးသမႃႇၼႃႉသေ ဢမ်ႇဢဝ်လွင်ႈဢုပ်ႇဢူဝ်းၵႄႈလိတ်ႈၼိူဝ်ၵၢၼ်တႆးၼႆႉ ဢၼ်ၼႆႉၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ လွၵ်းလၢႆးပၢႆးမၢၵ်ႈမီးမၼ်း ဢၼ်တီႈၸုမ်း RCSS ၶဝ်လႆႈယွပ်းၵူၼ်းတေႃႉတၢင်ႇယႃႈမၼ်းၸၢႆး တီႈမိူဝ်ႈပီ 2023 ၼၼ်ႉႁိုဝ်ၼႆၵေႃႈ ဢမ်ႇႁူႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ လွၵ်းလၢႆးၵႃႉပၢႆးမၢၵ်ႈမီး ဢၼ်လီလီၼၼ်ႉၼႆႉ မၼ်းၵေႃႈထုၵ်ႇလီႁဵတ်းယူႇ။ ၵူၺ်းၵႃႈဝႃႈ ဢၼ်လွၵ်းလၢႆးၵႃႉပၢႆးမၢၵ်ႈမီး ဢၼ်ဢမ်ႇထုၵ်ႇပၵ်းပိူင်မၢႆမီႈၼၼ်ႉၼႆႉ ၽၢႆႇၼိုင်ႈသမ်ႉတေပဵၼ်ၵူၼ်းၽဵဝ်ႈမူၺ်ႉ၊ ဢၼ်တီႈတႃႇတေပဵၼ်ၵူၼ်းၽဵဝ်ႈမူၺ်ႉၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ၵမ်းၼႆႉ ၵဝ်ၶႃႈတေမႃးလၢတ်ႈၼႄဢိတ်းၼိုင်ႈၶႃႈၼႃႈ။ ၵဝ်ၶႃႈတေမႃးလၢတ်ႈၼႄဢိတ်းၼိုင်ႈဝႃႈ ၵွပ်ႈသင်လႄႈ ၽႂ်ႁူမ်ႈမိုဝ်းၵၼ်သေၽဵဝ်ႈမူၺ်ႉ၊ မၢၼ်ႈၵေႃႈ လူင်းလၢႆးမိုဝ်းၵိုတ်းတိုၵ်းၵၼ်တင်းၸဝ်ႈယွတ်ႈသိုၵ်းသေ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တေလႆႈႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၵူႈၸၢဝ်းၶိူဝ်းၼႆ။ ၵမ်းၼႆႉ မၢၼ်ႈၼႆႉ ႁၵ်းလင် RCSS ၶႃႈ ၼႂ်းဝၼ်းမိူဝ်ႈၼႆႉ။ မၢၼ်ႈႁၵ်းလင် RCSS ၸိူင်ႉႁိုဝ်လႃႇၼႆ ၵမ်းၼႆႉ ၸုမ်းၸၢဝ်းၶိူဝ်းသမ်ႉၸင်း RCSS၊ RCSS ၼႆႉ လၢတ်ႈၵမ်းလႂ်ႁဵတ်းၵမ်းၼၼ်ႉၶႃႈၼႃႈ။ မိူၼ်ၸိူင်ႉၼင်ႇ မၢၼ်ႈၼႆႉ လၢတ်ႈယဝ်ႉဢမ်ႇႁဵတ်းၸွမ်းၼႆ ၵွပ်ႈပိူဝ်ႈဝႃႈ ၶဝ်သႂ်ႇၽႃႈတူင်ႇၼၼ်ႉၵႃႈ ၽလူင်ႇတီႇ ၽလူင်ႇၵီႇ ဢၼ်ဝႃႈၼၼ်ႉၶႃႈၼႃႈ။ ၽလူင်ႇၵီႇ ဢဝ်တၢင်းတႂ်ႈႁဵတ်းတၢင်းၼိူဝ် ဢဝ်တၢင်းၼိူဝ်ႁဵတ်းတၢင်းတႂ်ႈ ဢဝ်တၢင်းၼႂ်းဢွၵ်ႇတၢင်းၼွၵ်ႈ ဢဝ်တၢင်းၼွၵ်ႈသႂ်ႇတၢင်းၼႂ်းၼႆႉ မၼ်းလႆႈတႃႇသေႇၼၼ်ႉၶႃႈၼႃႈ။ ၵမ်းၼႆႉ ပီႈၼွင်ႉတႆးႁဝ်းၶႃႈ ဢၼ်ပဵၼ်ယူႇၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်ပဵၼ်ၽူႈယႂ်ႇၵူၼ်းလူင်ၼၼ်ႉ သမ်ႉၵႂႃႇသႂ်ႇယိူင်ႈလႄႈ ဢမ်ႇတေႁၢင်ႈၶိူင်ႈမိူၼ်ၶဝ်ႁေ လွၵ်းလၢႆးပၢႆႉလိင်ႇမႃႇ ဢၼ်တေႁဵတ်းႁႂ်ႈၶဝ်ဢမ်ႇမီးၵႃႈၶၼ်။ ၵႂၢမ်းလၢတ်ႈၵူၼ်းႁဝ်းၼိုင်ႈၵေႃႉ ပေႃးပဵၼ်ၽူႈဢွၼ်ႁူဝ်ၼႆ ၼမ်ႉၼၵ်းဢၼ်ၵူၼ်းလူင်လၢတ်ႈၼိုင်ႈၵေႃႉၼႆႉ ၼိုင်ႈၸွႆႉၼႆႉ ႁႂ်ႈမၼ်းတဵမ်ၶႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၼၼ်ႉၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈၼၼ်ႉ မၢၵ်ႇၸွႆႉၼႆႉ သူၵႂႃႇဢဝ်ၽဝ်ၾႆး ၼင်ႇႁိုဝ်မၼ်းတေဝၢဝ်ၼၼ်ႉၼႆႉ မၢၵ်ႇၸွႆႉၼႆႉ မၼ်းလိူဝ်ႁႃႈၶၼ်ၵူၺ်းၶႃႈလႄႈ။ ထႅင်ႈႁႃႈၶၼ်ၼၼ်ႉ မၼ်းႁၢႆပႅတ်ႈမူတ်းဢဝ်။ ၼိုင်ႈၽဝ် ၼိုင်ႈမႆႈ ၼိုင်ႈလဵၵ်း မၼ်းဢူၼ်ႈၵေႃႈ ၼမ်ႉၼၵ်းမၼ်းၶိုၼ်းလူတ်းလူင်းတိၵ်းတိၵ်းၼႆ။ ဢၼ်ၼႆႉ SSPP ၶူဝ်းၶဵဝ်ၶႃႈ လိုမ်းဝူၼ်ႉၶႃႈ။ မိူဝ်ႈဢွၼ်တၢင်းတႄႉ ၶႃႈႁဝ်းတေဢၢၼ်းယုၵ်ႉယွင်ႈမႃးယဝ်ႉၵမ်းၼိုင်ႈ တီႈဢၼ်သိုၵ်းၵူဝ်းၵၢင်ႉလႄႈ သူလႆႈယိုဝ်းပႅတ်ႈသိုၵ်းၵူဝ်းၵၢင်ႉသွင်ၵေႃႉၼၼ်ႉ။ ၵူၺ်းၵႃႈ ဢၼ်ပိူၼ်ႈယိုဝ်းပႅတ်ႈသူၼမ်သေ ဢၼ်သူလႆႈပိူၼ်ႈၼၼ်ႉၼႆႉ သူသမ်ႉဢမ်ႇႁတ်းဢဝ်တၢင်ႇလူင်းဝႃႈ ပဵၼ်လုၵ်ႈၽႂ် လၢၼ်ၽႂ် လၢင်းၽႂ်ၼႆ သမ်ႉဢမ်ႇလႆႈဢဝ်ၸိုဝ်ႈမၼ်းတၢင်ႇပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းလႄႈ ဢမ်ႇလႆႈႁႅၼ်းပၼ်ၵုတ်ႇၸႃးတၢင်တူဝ်မၼ်း ပၢင်သွမ်းၸိူဝ်းၼႆႉၵေႃႈဢမ်ႇလႆႈ။ ဢၼ်ၼႆႉမၼ်းပဵၼ်လွင်ႈတၢင်းႁဵတ်း ဢၵျၢင်ႉတၢင်းၵႅၵ်ႈ မဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်းတေလၢတ်ႈၼႄ ပေႃးဝႃႈ ၵူၼ်းသိုၵ်းၵူႈၵေႃႉၵေႃႉၼႆႉ ၵႂႃႇၶဝ်ႈပၢင်တိုၵ်းယဝ်ႉ ၵႂႃႇၶဝ်ႈပၢင်တိုၵ်းၼႆၶႃႈၼေႃႈ လႄႈ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၼႂ်းပၢင်တိုၵ်းၼၼ်ႉၼႆႉ ၸိုဝ်ႈပေႃႈ ၸိုဝ်ႈမႄႈ ၸိုဝ်ႈပီႈ ၸိုဝ်ႈၼွင်ႉမၼ်းဝႃႈႁိုဝ်ၼႆ ႁဵတ်းသင်လႄႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇလႆႈၵဵပ်းသဵၼ်ႈမၢႆသၢႆမၢႆၵူၼ်းၸႃႉၼႆႉဝႆႉၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈႁူႉၵႄႈၶဝ်။ ၵွပ်ႈပိူဝ်ႈၼၼ်လႄႈ ၵမ်ႈၽွင်ႈၼႆႉ ၵႂႃႇၽၢတ်ႇၵၼ်တႃႇၶၢဝ်းတၢင်း 10 ပီဝႃႈ ဢမ်ႇၼၼ် 20 ပီဝႃႈၼႆ ၸွမ်းႁႃၵၼ် ၸွမ်းႁႃ ၸွမ်းၶႂ်ႈႁႃၵၼ် တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇႁၼ်ၼၼ်ႉၵေႃႈမီး။ ၵူၺ်းၵႃႈ ဢၼ်ၶႃႈႁဝ်းလႆႈႁူႉတႄႉ ဢၼ်တီႈလုၵ်ႈဢွၼ်ႇ မိူဝ်ႈပီ 2017 18 ၼၼ်ႉၶႃႈၼေႃႈ ဢၼ်ၵဵပ်းလုၵ်ႈဢွၼ်ႇတႆးႁဝ်းၶႃႈၵႂႃႇႁေ ဢၼ်လုၵ်ႈဢွၼ်ႇလႆႈႁွင်ႉႁွင်ႉႁႆႈႁႆႈၼၼ်ႉ မိူဝ်ႈလဵဝ်လႆႈႁူႉတီႈယူႇၶဝ်ယဝ်ႉၶႃႈ။ ဢၼ်တီႈၶႃႈႁဝ်းလႆႈၶၢဝ်ႇမႃးၶႃႈၼႃႇ ဢၼ်ၼႆႉပိူၼ်ႈတေႁွင်ႉဝႃႈ ဝဵင်းမႂ်ႇၼႆၶႃႈၼေႃႈ ပဵၼ်ၼႃႈတီႈၵုမ်းၵမ်ဝႃႉ UWSA ၶႃႈၼႃႇ ပဵၼ်ၼႃႈတီႈ သွၼ်ၵၢၼ်သိုၵ်းဢၼ်ယႂ်ႇလူင်တႄႉတႄႉ ၼႂ်းၼႃႈတီႈ UWSA ၶဝ်ၵုမ်းၵမ် တီႈဝဵင်းမႂ်ႇဢၼ်ၼႆႉၼႆႉ ပုင်ႇၽၢင်ႁၢင်ႈမၼ်းတေယူႇဝႆႉၼႂ်းၶုမ်ႇလႄႈ သွင်ၽၢၵ်ႇ သီႇၼႃႈမိူင်းၼႆႉ တေပဵၼ်လွႆလွမ်ႉဝႆႉလႄႈ တေႁဵတ်းႁူဝ်ႉဢုတ်ႇၵၢင်ႈဝႆႉၵူႈၽၢႆႇ တႃႇတေလၵ်ႉပၢႆႈဢၼ်ဝႃႈၼၼ်ႉ ဢမ်ႇၸၢင်ႈလႃးလႃးၼႆလႄႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ် SSPP ၶဝ်လႆႈၵဵပ်းဢဝ်သိုၵ်းလုၵ်ႈဢွၼ်ႇ 5 ၶူပ်ႇၶိုၼ်ႈၼိူဝ်ၼၼ်ႉ ၵႂႃႇယူႇဝႆႉ ၵႂႃႇသွၼ်ၵၢၼ်ဝႆႉတီႈၼၼ်ႈ တင်းၼမ်တင်းလၢႆၼႆၶႃႈၼေႃႈ။ မိူဝ်ႈပၢင်တိုၵ်းလဝ်းၵႆႇႁိုဝ် ဢမ်ႇၼၼ် မိူဝ်ႈပိူၼ်ႈတေၽဵဝ်ႈမူၺ်ႉ ၸုမ်းၵျႃႉၽႅၼ်ႉတီႈလဝ်းၵႆႇၼၼ်ႉၼႆၵေႃႈ လုၵ်ႈလၢၼ်ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ထုၵ်ႇသိုၵ်းၵူဝ်းၵၢင်ႉ ယွပ်းၵႂႃႇႁေ ၵႂႃႇသွၼ်ၵၢၼ်တီႈၼႂ်းၼႃႈသိုၵ်း ၼႃႈလိၼ်ဝႃႉၵုမ်းၵမ်ဝဵင်းမႂ်ႇၼႆႉ မီးၼပ်ႉႁူဝ်ႁဵင်ၼႆ။ ဢၼ်ၼႆႉႁဵတ်းသင်လႄႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇယွၼ်းၸွႆႈၵမ်ႉထႅမ်လႄႈ ဢမ်ႇပၼ် ႁႂ်ႈၶၢဝ်ႇမၼ်းႁူႉဢွၵ်ႇမႃးၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်းၵေႃႈ ၶႂ်ႈႁူႉၶႂ်ႈၸွမ်းတူၺ်း လႄႈ ဢၼ်တီႈၽူႈပၼ်ၶၢဝ်ႇႁဝ်းမႃးၸိူဝ်းၼၼ်ႉၵေႃႈ ဢွၵ်ႇမႃးၼႂ်းၼႃႈသိုၵ်းပွတ်းၼၼ်ႉလၢႆလၢႆၼႆ ဢၼ်ၼႆႉ ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင်ၼၼ်ႉ ဢမ်ႇပၼ်ၶၢဝ်ႇၼႆႉႁူႉလႄႈ ဢမ်ႇၸၢင်ႈႁဵတ်းႁိုဝ်ၸွႆႈထႅမ် ႁူႉယူႇႁၼ်ယူႇၵေႃႈ ဢီးလူၵၼ်ယူႇၵေႃႈ ၵွပ်ႈပိူဝ်ႈဝႃႈ ဢႃႇၼႃႇပိူၼ်ႈယႂ်ႇသေႁဝ်း ပေႃးပိူၼ်ႈဢမ်ႇပၼ်ႁဝ်းလၢတ်ႈၵႂၢမ်းၵေႃႈ ၵႃႈလႆႈယဵၼ်ယဵၼ်ၵူၺ်းၶႃႈ။ ဢၼ်ၼၼ်ႉ ပွင်ႇၸႂ်ဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းလၢတ်ႈၵႂႃႇဝႃႈ ၵေႃႉလႂ်ပဵၼ်ၸိူင်ႉႁိုဝ် ၵေႃႉၼၼ်ႉပဵၼ်ၸိူင်ႉၼႆၼႆ ၼႂ်းၼႃႈတီႈဢၼ်သူၸဝ်ႈၵုမ်းၵမ်ဝႆႉၼၼ်ႉ လီလႆႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်။ ဢၼ်တီႈသိုၵ်းၵူဝ်းၵၢင်ႉဢဝ်ဢွၵ်ႇမႃးၶဝ်ႈပၢင်တိုၵ်းသိုၵ်းသိူဝ်ယူႇၼၼ်ႉၼႆႉ ပႃးလုၵ်ႈဢွၼ်ႇတႆး ဢၼ်တီႈ ပၢင်တိုၵ်းသိုၵ်း 1027 ၼၼ်ႉၼႆႉ လုၵ်ႈဢွၼ်ႇတႆး ဢၼ်သိုၵ်းၵူဝ်းၵၢင်ႉၶဝ် ယွပ်းၵႂႃႇသွၼ်ၵၢၼ်ႁေ ဢဝ်ဢွၵ်ႇဝႆႉၼႃႈသိုၵ်းၼၼ်ႉၵေႃႈ လႆႈတၢႆၼႂ်းၼႃႈသိုၵ်းတင်းၼမ်။ ဢၼ်ၼႆႉ ၸွင်ႇပီႈၼွင်ႉ ၼႂ်းၸုမ်းၶူဝ်းၶဵဝ် SSPP ႁူႉႁၼ်ႁိုဝ် ဢမ်ႇၼၼ် ၵူၼ်းလူင်ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁူႉႁၼ် ဢၼ်ဝႃႈၼၼ်ႉယူႇ ဢမ်ႇၸႂ်ႈၶႃႈယဝ်ႉ။ ပေႃးဝႃႈဢမ်ႇႁူႉႁၼ်တႄႉတႄႉၼႆ လွင်ႈၼႂ်းမုၵ်ႉၸုမ်း FPNCC ၼၼ်ႉ ပိူၼ်ႈဢမ်ႇဝႆႉၵႃႈၶၼ်သူၼႆ လီလႆႈပွင်ႇၸႂ်ၶႃႈဢေႃႈ။ ဢၼ်ၼႆႉၼႃႇ လီလႆႈပွင်ႇၸႂ်ၶႃႈဢေႃႈ။ ပေႃးဝႃႈလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇဝႆႉပွတ်းတွၼ်ႈၼၼ်ႉၼႆၶႃႈၼႃႇ ဢၼ်တီႈၶဝ်လႆႈမႃးလုၵ်ႈလၢၼ်သူၵႂႃႇၼၼ်ႉၼႆ ၵႂႃႇယွၼ်းထူပ်းတူဝ်တီႈဝဵင်းမႂ်ႇ ဢၼ်ၼႂ်းၼႃႈလိၼ်ဝႃႉၵုမ်းၵမ်ၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၵႂႃႇတၢင်းၼမ်ႉတိုၵ်းၼႆၶႃႈဝႃႈ တၢင်းၵႂႃႇမၼ်းတႄႉ ၵူၺ်းၵႃႈ ၶႃႈႁဝ်းၵေႃႈ ပႆႇယၢမ်ႈႁွတ်ႈသေပွၵ်ႈၼႃႇ တီႈၼၼ်ႈ။ မီးၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် လၢတ်ႈမႃးၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ တႃႇတေဝႃႈ ပေႃႈမႄႈမၼ်းတေလႆႈၵႂႃႇလၢတ်ႈတေႃႇၵႂႃႇဢုပ်ႇဢူဝ်းၼႆၵေႃႈ ဢမ်ႇၸၢင်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းၶဝ်ႈမၼ်း ၶဝ်ႈယၢပ်ႇ တႃႇလုၵ်ႈလၢၼ်တႆး ဢၼ်လႆႈၵႂႃႇသွၼ်ၵၢၼ်ၽိုၵ်းၵၢၼ်သိုၵ်းတီႈၼၼ်ႈႁေ တႃႇတေလၵ်ႉပၢႆႈ ဢၼ်ဝႃႈၼၼ်ႉၵေႃႈ ဢမ်ႇမီးတၢင်းတႃႇတေပူၼ်ႉလွတ်ႈဢွၵ်ႇမႃးလႆႈၼႆ ဢၼ်ၼႆႉၵေႃႈ လႆႈႁၼ်ဝႆႉတႅတ်ႈတႅတ်ႈတေႃးတေႃးယဝ်ႉၶႃႈၼႆၶႃႈၼေႃႈ။ ဢၼ်တီႈၶဝ်မတ်ႉလုၵ်ႈဢွၼ်ႇတႆးႁေ ဢၼ်ဢမ်ႇၶႂ်ႈသွၼ်ၵၢၼ်သိုၵ်းလႄႈ ဢၼ်ဢမ်ႇႁဵတ်းၸွမ်းၶေႃႈၸီႉသင်ႇၶဝ်ၼၼ်ႉ မတ်ႉပဵၼ်သွႆႈပဵၼ်သွႆႈဝႆႉၵေႃႈ ႁဝ်းလႆႈႁၼ်မႃးတႂ်ႈတႃယဝ်ႉၼႆ။ ၵူၺ်းၵႃႈ ဢမ်ႇၶႂ်ႈဢဝ်တၢင်ႇလူင်းၶႃႈ။ လွင်ႈၼႆႉၵေႃႈ ပိူဝ်ႈဝႃႈ တၢင်းၾဵတ်ႉပုၵ်ႉပိူၼ်ႈၵေႃႈဢမ်ႇၵျိူၵ်ႈ တၢင်းယူႇထုပ်ႉပိူၼ်ႈၵေႃႈဢမ်ႇပၼ်လူင်းၼႆလႄႈ ဢမ်ႇၸၢင်ႈႁဵတ်းႁိုဝ် ဢဝ်တၢင်ႇလူင်းၼႄပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈ SSPP ၸဵဝ်းပွင်ႇၸႂ် မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈၵူၼ်းမိူင်းတုၵ်းယွၼ်းလႄႈ ၸုမ်းသင်ႇၶႃႇၶဝ်ၸဝ်ႈတုၵ်းယွၼ်းၼၼ်ႉၼႆ မၼ်းတေပဵၼ်ဢၼ်လီတုၼ်ႇတႃႇ ၸိူဝ်ႉၶိူဝ်းၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈၼၼ်ႉတႄႉတႄႉၶႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼႆမႃးယဝ်ႉၼႆ ၵူၼ်းၸၢဝ်းၶိူဝ်းဢွၼ်ႇ ပိူၼ်ႈထၢင်ႇလဵၵ်ႉႁဝ်း၊ ႁဝ်းပဵၼ်ၵူၼ်းၸၢဝ်းၶိူဝ်းယႂ်ႇ သမ်ႉလႆႈၵူမ်ႈႁူဝ်ပၼ်ၵူၼ်းၸၢဝ်းၶိူဝ်းဢွၼ်ႇႁေ ႁဝ်းၼင်ႇၵၼ်သမ်ႉမႃးၶိုၼ်းၵျႃႉၼႄၵၼ်၊ ႁဝ်းၼင်ႇၵၼ်သမ်ႉမႃးဢမ်ႇဢုပ်ႇၵၼ်လႆႈၼႆ လီဢၢႆၵူၼ်းတင်းၵမ်ႇၽႃႇၶႃႈယဝ်ႉၼႆ ၽူႈယႂ်ႇၵူၼ်းလူင်ႁဝ်းၶႃႈ လီလႆႈဝၢႆႇၼႃႈၶဝ်ႈသူႇႁေ ဢုပ်ႇဢူဝ်းၵၼ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းသိုၵ်း SSPP ၵၢၼ်ႉၸၼ်လူလႆ လုၵ်ႈဢွၼ်ႇယိင်း ဢႃႇယု 12 ၶူပ်ႇ ၼႂ်းၸႄႈဝဵင်းမိူင်းၵိုင်။ ဝၼ်းထီႉ 12 5 လိူၼ် ပီ 2025 သႅၼ်သႅင်ၼႆၶႃႈၼေႃႈ၊ သႅၼ်သႅင် ၸုမ်းသိုၵ်းၶူဝ်းၶဵဝ် ဝၢၼ်ႈႁႆး SSPP ဢၼ်တူင်ႉၼိုင်ဝႆႉယူႇတီႈ ၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း ၸိုင်ႈတႆးပွတ်းၸၢၼ်းၼၼ်ႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၵူၼ်းၼၢင်းယိင်း ၵၢၼ်ႉၸၼ်လူလႆ လုၵ်ႈဢွၼ်ႇယိင်း ဢႃႇယု 12 ၶူပ်ႇသေ ၶိုၼ်းတဵင်ၵႂၢမ်းလွၵ်ႇငိုတ်ႈဝႆႉဝႃႈ တေဢမ်ႇလႆႈပၼ်ၶၢဝ်ႇဢွၵ်ႇၼႆယဝ်ႉ။ မိူဝ်ႈၼႂ်းလိူၼ်မေႇ ဝၼ်းထီႉ 5 5 လိူၼ် ပီ 2025 ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆၼၼ်ႉ ၵူၼ်းသိုၵ်း SSPP တပ်ႉပႄးၸဝ်ႈႁၢၼ်ၸၢႆးမၢဝ်း ဢၼ်ပၵ်းသဝ်းဝႆႉတီႈ ဝၢၼ်ႈၼႃးလွၼ် ဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်ၼၼ်ႉ ၵၢၼ်ႉၸၼ်လူလႆ ဢွၼ်ႇယိင်းၵေႃႉၼိုင်ႈ ဢၼ်မီးဢႃႇယု 12 ၶူပ်ႇ ၽွင်းမၼ်းၼၢင်းၵႂႃႇၽိုၵ်းၵႃႈသေ တေပွၵ်ႈမႃးၶိုၼ်းတီႈႁိူၼ်းၼၼ်ႉၼႆယူႇယဝ်ႉ။ ၵူၼ်းမိူင်းၵိုင်ၵေႃႉၼိုင်ႈလၢတ်ႈၼႄဝႃႈ ၵူၼ်းသိုၵ်းၶူဝ်းၶဵဝ် ဢၼ်ၵၢၼ်ႉၸၼ်လူလႆ ဢွၼ်ႇယိင်း ဝၢၼ်ႈၼႃးလွၼ် ဢႃႇယု 12 ၶူပ်ႇၼၼ်ႉ ပဵၼ်တပ်ႉပႄးၸၢႆးမၢဝ်းဢေႃႈၼႆ။ ပဵၼ်တပ်ႉပႄးၸၢႆးမၢဝ်း၊ ဢၢႆႈမၢဝ်းၼႆႉ သမ်ႉပဵၼ်တပ်ႉပႄးၶိင်းသႅင်ဝႃႉ၊ ဢမ်ႇၸႂ်ႈတပ်ႉပႄးၶႃႈ၊ ပဵၼ်လုၵ်ႈၵဵပ်းၶႃႈၼေႃႈ။ ၸၢႆးမၢဝ်း ဢၢႆႈမၢဝ်းၼႆႉ ပဵၼ်ဝႃႉၶႃႈ၊ ပဵၼ်ဝႃႉ ယဝ်ႉၵေႃႈ ပဵၼ်လုၵ်ႈၵဵပ်းၶိင်းသႅင်ဝႃႉၶႃႈၼႃႈ။ ဢၼ်ၼႆႉ ႁႂ်ႈပီႈၼွင်ႉႁဝ်းၶဝ် ပွင်ႇၸႂ်ဢိတ်းၼိုင်ႈၶႃႈၼေႃႈ။ ၶိင်းသႅင်ဝႃႉၼၼ်ႉၶႃႈၼႃႈ၊ ၵူၼ်းသိုၵ်းၸိူဝ်းၵၢၼ်ႉၸၼ်ၼၼ်ႉ ၵူၼ်းသိုၵ်းၸိူဝ်းၵၢၼ်ႉၸၼ်မၼ်းၼၢင်းၼၼ်ႉ မီးလၢႆၵေႃႉတႄႉ ဢမ်ႇလႆႈႁူႉလီၶႃႈ။ ပိူင်ပဵၼ်မၼ်းတႄႉ ဢွၼ်ႇယိင်းၵေႃႉၼၼ်ႉ ၵႂႃႇၽိုၵ်းၵႃႈ တႃႇပွႆးလူင်းပၢင်သွၼ်လိၵ်ႈတႆးၶၢဝ်းမႆႈ ယွၼ်းၼွမ်းၶႃႈၼႃႈ။ လိၵ်ႈတႆးၶၢဝ်းမႆႈၼႆသေ ၽွင်းမိူဝ်ႈပွၵ်ႈႁိူၼ်းၶိုၼ်းၼၼ်ႉ မႃးႁူပ်ႉၺႃးၵူၼ်းသိုၵ်းၶူဝ်းၶဵဝ် SSPP ၸွမ်းတၢင်းလႄႈ ၶဝ်သမ်ႉတေလမ်းၵဝ်းမၼ်းၼၢင်းၶႃႈယဝ်ႉ။ မႃးထိုင်ပွတ်းတၢင်းယဝ်ႉၵေႃႈ ၶဝ်ၸင်ႇၸၼ်မၼ်းၼၢင်းၶဝ်ႈယုမ်ႇသေ ၵၢၼ်ႉၸၼ်လူလၢႆၼႆဢေႃႈ။ မိူဝ်ႈမၼ်းၼၢင်းထိုင်ႁိူၼ်းယဝ်ႉၼၼ်ႉ လႆႈႁၼ်ၼမ်ႉတႃတဵမ်ႁူၺ်ႈသေ ပေႃႈမႄႈၶဝ်ၶျေႃးထၢမ်မၼ်းၼၢင်းယဝ်ႉ ၸင်ႇလႆႈႁူႉဝႃႈ မၼ်းၼၢင်းထုၵ်ႇၵၼ်ႉၸၼ်ၼႆဢေႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ဝၢႆးသေပဵၼ်ၵႂႃႇယဝ်ႉ ပေႃႈမႄႈလုၵ်ႈဢွၼ်ႇၵေႃႉၼၼ်ႉ ဢမ်ႇႁၢၼ်ႉၸႂ်သေ ၵႂႃႇတၢင်ႇထိုင်ၵူၼ်းလူင်ၶဝ် ႁႂ်ႈဢဝ်ပုၼ်ႈၽွၼ်းသႂ်ႇတႅၼ်း လွင်ႈၼႆႉလႄႈ ဢဝ်တၢင်းၽိတ်းၵူၼ်းဢၼ်ပူၼ်ႉပႅၼ်ၼၼ်ႉၼႆသေ တႃႇလႆႈႁူႉဝႃႈ ၽၢႆႇသိုၵ်းၶူဝ်းၶဵဝ်ၶဝ် ပၼ်ငိုၼ်း 700,000 ပျႃးၵူၺ်းသေ ႁႂ်ႈယဝ်ႉၵၼ်ၵႂႃႇဝႃႈ 700,000 ပျႃးၵူၺ်းသေ ႁႂ်ႈယဝ်ႉၵၼ်ၵႂႃႇ ဝႃႈၼႆၶႃႈ။ လိူဝ်ၼၼ်ႉၵေႃႈ ၶဝ်ယင်းလွၵ်ႇငိုတ်ႈဝႆႉဝႃႈ သင်ၽႂ်တၢင်ႇၶၢဝ်ႇလွင်ႈၼႆႉ ၼိူဝ်ၽဵတ်ႉၼိူဝ်လၢႆးၸိုင် တေဢဝ်တၢင်းၽိတ်းၼၵ်းၼႃၼႆယဝ်ႉ။ ၼႂ်းၸႄႈဝဵင်းမိူင်းၵိုင်ၼႆႉ ၸုမ်းသိုၵ်းၶူဝ်းၶဵဝ် SSPP လႄႈ သိုၵ်းဝႃႉၶဝ် ၵႆႉပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းသေ ၵၼ်ႉၸၼ်လူလၢႆၼၢင်းယိင်း ၼင်ႇၵၢင်ၸႂ်ၶဝ် လွၵ်ႇငိုတ်ႈတဵၵ်းတဵင်ၵူၼ်းႁၢဝ်ႈႁႅင်း ၵူၼ်းမိူင်းႁၢဝ်ႈႁႅင်းၼႆယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ဢၢႆႈမၢဝ်း ဢၼ်ဝႃႈၼႆႉ ပဵၼ်လုၵ်ႈၵဵပ်းၶိင်းသႅင်ဝႃႉ လုၵ်ႈၵဵပ်းၶိင်းသႅင်ဝႃႉ မိူဝ်ႈဢၼ်မႃးယိုဝ်းပႅတ်ႈသိုၵ်းၵူၼ်းမိူင်း တီႈလၢႆးၶႃႈၼႆႉၵေႃႈ ၶဝ်တဵင်ၵႂၢမ်းၼၵ်းဝႆႉဝႃႈ ၵူၼ်းသိုၵ်းၵေႃႉဢၼ်ၶဝ်ယိုဝ်းတၢႆၼၼ်ႉ ႁႂ်ႈလၢတ်ႈဝႃႈ မၼ်းလၵ်ႉပၢႆႈၼႆသေ ၵူၺ်းၵႃႈ တီႈတႄႉမၼ်းၼၼ်ႉ ပဵၼ်ၶဝ်ယိုဝ်းတၢႆႁေ ဢဝ်တၢင်ႇၵႂႃႇၵႂႃႇပႅတ်ႈတၢင်ႇတီႈၼႆ။ ဢၼ်ၼႆႉၵေႃႈ ဢမ်ႇမီးၽႂ်ဢွၵ်ႇၶၢဝ်ႇပၼ်ၶႃႈၼႃႈ။ လွင်ႈၼႆႉၵေႃႈ မၼ်းပဵၼ်လွင်ႈတၢင်းဢၼ်မိူၵ်ႈမိူၵ်ႈ ၸုမ်း ဢၢႆႈမၢဝ်းၼႆႉ သမ်ႉပဵၼ် ႁူဝ်ၼႃႈမုၵ်ႉၸုမ်း ၼူၺ်ႇၶွမ်ႇမၢၼ်ႇတူဝ်ႇ ႁိုဝ် ၼူၺ်ႇမႅၼ်ႈပိုၼ် ၼႂ်းမုၵ်ႉၸုမ်းၶူဝ်းၶဵဝ် ဢမ်ႇၵူဝ်ၽႂ်ၼႆၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ဢႃႇၼႃႇၼၼ်ႉ ယူႇဝႆႉတီႈၼႂ်းမိုဝ်းမၼ်း။ ပွတ်းမိူင်းၵိုင် လၢႆးၶႃႈ ထုင်ႉၵုၼ်ပွၼ်ႇ ၸိူဝ်းၼႆႉ ပဵၼ်ဢႃႇၼႃႇၶိင်းသႅင်ဝႃႉတင်းမူတ်းလႄႈ လုၵ်ႈၸၢႆးမၼ်း ဢၢႆႈမၢဝ်းၼႆႉ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း လုၵ်ႈဢွၼ်ႇယိင်းၵေႃႉၼႆႉ ပဵၼ်သင်ၵႂႃႇသေလွင်ႈလွင်ႈၼႆ လွင်ႈဢပျတ်ႈတၢင်းၽိတ်းၼၼ်ႉ တေဢမ်ႇပူၼ်ႉလႆႈ ၼႂ်းမုၵ်ႉၸုမ်းၶူဝ်းၶဵဝ် လွင်ႈပဵၼ်ဢၼ်ႁဵတ်းမိူၵ်ႈတေႃႇ ၸိူဝ်ႉၶိူဝ်းလႄႈ ပီႈၼွင်ႉပေႃႈမႄႈဢွၼ်ႇယိင်းၵေႃႉၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေလၢတ်ႈၼႄပၼ်ႁေ ၵွပ်ႈပိူဝ်ႈၸိူင်ႉၼႆလႄႈ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းၼႃႇလႄႈ လၢတ်ႈ ဢမ်ႇၸႂ်ႈၶႃႈ။ လွင်ႈၼႆႉ မၼ်းပဵၼ်လွင်ႈတႄႉလႄႈ ၵူၼ်းမိူင်းၼၼ်ႉ ဢမ်ႇႁတ်းတၢင်ႇ ဢမ်ႇႁတ်းလၢတ်ႈတီႈလႂ်ၼႆ။ ၵူၺ်းၵႃႈဝႃႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်း ႁဵတ်းသင်လႄႈ ပၢင်လိူၵ်ႈတင်ႈလႄႈ သဵင်ၵၢင်ၸႂ်ၵူၼ်းမိူင်းၼႆႉ ပေႃးဢဝ်သူပ်းၵႂၢမ်းလၢတ်ႈတႄႉ ၼမ်ႉၵႂၢမ်းပဵၼ်ဢၼ်ၶိုၵ်ႉတႄႉတႄႉ။ ၵူၺ်းၵႃႈ ပေႃးလၢႆးႁဵတ်းပေႃးၼႆ သမ်ႉတေပဵၼ် ပေႃးပဵၼ်လၢႆးႁဵတ်းတႄႉတႄႉၼႆ သမ်ႉဢဝ်လွင်ႈတၢင်းဢၼ်မိူၵ်ႈမိူၵ်ႈသေ ပေႉၵိၼ်လူလၢႆ ၼိူဝ်ၵူၼ်းမိူင်းယူႇတိၵ်းတိၵ်းၼႆ။ ဢၼ်ၼႆႉ ၶႃႈႁဝ်းၵေႃႈၶႂ်ႈဝႃႈ ပဵၼ်ၵႂၢမ်းဢၼ်ၸၼ်ႉတႅမ်ႇ လႄႈ လၢႆးႁဵတ်းၸၼ်ႉတႅမ်ႇတႄႉတႄႉၼၼ်ႉၼႆ ၶႃႈႁဝ်းႁၼ်ထိုင်ၸိူင်ႉၼႆ။ ၵူၺ်းၵႃႈဝႃႈ ပေႃးဢမ်ႇပႆႇပွင်ပဵၼ်လႆႈၼႆ ၼႂ်းမိူင်းတႆးပွတ်းႁွင်ႇ ဢၼ်သူတေလႆႈထွႆထႅင်ႈ မိူၼ်ၸိူင်ႉၼင်ႇ ထုင်ႉမၢဝ်းၵေႃႈ တေလႆႈထွႆ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းယေႃး မိူင်းယဵၼ် လႄႈ မိူင်းယႆ ထိုင်မႃး သီႇပေႃႉ ၵျွၵ်ႉမႄး ၸိူဝ်းၼႆႉၵေႃႈ တေဢမ်ႇပၼ်သိုၵ်းၶူဝ်းၶဵဝ် SSPP ယူႇ။ မိူၼ်ၸိူင်ႉၼင်ႇ တၢင်ႉယၢၼ်းၼႆႉ ၵိုတ်းပူၼ်ႉလူင်ဢိတ်းဢွတ်းသေ ဢၼ်ပဵၼ်တပႄးတၢမ်းၸႂ်ၶဝ်ၼၼ်ႉၵူၺ်းၼႆ ဢၼ်ယူႇလႆႈၼႆ ၶႃႈႁဝ်းၵေႃႈ တေပၼ်တၢင်းႁၼ်ထိုင်ဝႆႉၸိူင်ႉၼႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၸင်းသိုၵ်းၶူဝ်းၶဵဝ်ၵူႈၵေႃႉ ပေႃးၽႂ်ႁဵတ်းလီၵေႃႈ ယႃႇပေၽိတ်းၸႂ်ၶႃႈၼႃႈ၊ ယႃႇပေၽိတ်းၸႂ်ၶႃႈ။ ပေႃးဝႃႈၽႂ်ဢမ်ႇႁဵတ်းလီ ပေႃးၼႆ တႃႇတေလႆႈၵူဝ် တႃႇတေလႆႈပႅပ်ႉႁေ သိုင်ႇလွင်ႈတၢင်းဢၼ်ဢမ်ႇၶႅမ်ႉဢမ်ႇလႅပ်ႈၸိူဝ်းၼၼ်ႉၼႆၵေႃႈ ၶတ်းၸႂ်ႁင်းၽႂ်မၼ်းၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈဢွၵ်ႇမႃးလၢတ်ႈ ႁဵတ်းၵၢၼ်တႃႇတႆး လၢတ်ႈတႃႇတႆး တႃႇႁႂ်ႈတႆးႁဝ်းၶႃႈပွင်ႇၸႂ်ၼၼ်ႉၼႆၶႃႈၼႃႈ။ ပဵၼ်ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ။ ၵမ်းလိုၼ်းသုတ်းမႃး ၶႃႈႁဝ်းတေပၼ်ပီႈၼွင်ႉၶဝ်လႆႈထွမ်ႇ ယိၼ်းၶေႃႈၵႂၢမ်း ဢၼ်လုၵ်ႈဢွၼ်ႇတႆး လုၵ်ႈဢွၼ်ႇတႆးႁဝ်းၶႃႈ ဢၼ်ႁၢႆႉယူႇၼႂ်းမိူင်းထႆး ၸုမ်းၵဝ်ႇၵဝ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးၵဝ်ၶႃႈတေလၢတ်ႈၵႂႃႇၼႆ ႁမ်ႉတေဝႃႈ ၵဝ်ၶႃႈသင်ႇသွၼ်ၼႆ ဢမ်ႇၸႂ်ႈသင်ႇသွၼ်ၶႃႈၼႃႇ။ ဝၢၼ်ႈမိူင်းပိူၼ်ႈ မီးၸီးၵၢၼ် မီးပၵ်းပိူင်ၼႆၶႃႈၼေႃႈ။ ၼင်ႇႁိုဝ် ဢၼ်ႁဝ်းၵႂႃႇႁဵတ်းႁင်းပိူၼ်ႈၼၼ်ႉ ပိူၼ်ႈမီးသၢၵ်ႈသေႇလၵ်းထၢၼ်မၼ်း ၵႂႃႇႁဵတ်းတီႈၶူင်းၵၢၼ်ပိူၼ်ႈၼႆၶႃႈၼေႃႈ။ ဢၼ်ၼၼ်ႉ ပိူၼ်ႈဢဝ်ၵွင်ႈဝူင်းၸွမ်းပိတ်ႉ ႁိုဝ် ၵွင်ႈဝူင်းၸွမ်း ဢၼ်ပၼ်းထိုၵ်းၽၢပ်ႈဝႆႉၼၼ်ႉၼႆၶႃႈၼေႃႈ။ ဢၼ်ဝႃႈပိူၼ်ႈၵႂႃႇႁဵတ်းႁင်းသူဢွၼ်တၢင်း ဢၼ်ဝႃႈၼၼ်ႉ မိူဝ်ႈပိူၼ်ႈၵႂႃႇႁဵတ်းၼၼ်ႉ ႁဵတ်းသင် သူဢမ်ႇမီးတီႈဢုပ်ႇၵုမ်ႁႃႉ၊ သူဢမ်ႇမီးတီႈတိူင်ႇပၢင်ႇႁႃႉၼႆ သူၵေႃႈဢမ်ႇမေႃၵပ်းသိုပ်ႇ ထၢမ်ႁႃၵူၼ်းတီႈဢၼ်ၶဝ်ႁူႉလွင်ႈတၢင်း တႃႇတေၸွႆႈသူ။ ၵမ်းၼႆႉ သူဢဝ်လွင်ႈတၢင်းႁုၵ်ႉႁၢႆႉၵႂႃႇႁေ ဢၼ်ပိူၼ်ႈၵႂႃႇႁဵတ်းႁင်းသူၼၼ်ႉ လၵ်းထၢၼ်မၼ်းမီးယူႇႁႃႉ၊ သၢၵ်ႈသေႇမၼ်းမီးယူႇႁႃႉၼႆ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ဢမ်ႇမီးၼၼ်ႉ ႁဝ်းတေၵႂႃႇဢဝ်တၢင်းၽိတ်းပိူၼ်ႈဢမ်ႇလႆႈ။ ၼိုင်ႈ ပေႃးပိူၼ်ႈမႃးႁဵတ်းမိူၵ်ႈတေႃႇႁဝ်း ႁဵတ်းႁၢႆႉတေႃႇႁဝ်း ႁူင်းၽၵ်း ဢၼ်ဝႃႈၼၼ်ႉ တီႈတၢင်းမိူင်းထႆး ပိူၼ်ႈႁွင်ႉဝႃႈ ႁူင်းၽၵ်း ႁူင်းတမ်းရူတ်ႇၼၼ်ႉၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပဵၼ်တီႈႁူင်းယေးၶဝ်ယူႇဝႆႉၼၼ်ႉၼႃႇ။ ႁဝ်းၵႂႃႇတိူင်ႇပၢင်ႇဝႆႉဝႃႈ ယၢမ်းၼၼ်ႉ ၶၢဝ်းယၢမ်းၼႆႉ မီးၸုမ်းၼၼ်ႉ ၸုမ်းၼႆႉ ႁဵတ်းၼႆ ႁဵတ်းၼႆ ႁင်းႁဝ်း တီႈၼၼ်ႈတီႈၼႆႈ မိူၼ်ၸိူင်ႉၼင်ႇ လၢၼ်ႉမူၵထႃႉ ႁိုဝ် လၢၼ်ႉသႅင်ႇမူပိင်ႈ ဢၼ်ဝႃႈၼၼ်ႉၶႃႈၼႃႇ။ မၼ်းတိုၼ်းမီးၵွင်ႈဝူင်းၸွမ်း သင်ဝႃႈသူႁဵတ်းၼၼ်ႁေ ဢဝ်ၵႂႃႇ ယွၼ်းဝီႇတီႇဢူဝ်ႇဢၼ်ၼၼ်ႉ မႃးတၢင်ႇၼႄ တီႈလုမ်း တီႈလူင်းၽၵ်း တီႈတမ်းရူတ်ႇၶဝ်ၼၼ်ႉၶႃႈၼႃႇ။ ဢၼ်ၼၼ်ႉ သူတေဢမ်ႇလႆႈၵႂႃႇႁဵတ်းႁၢႆႉလႄႈ သူတေဢမ်ႇလႆႈတင်ႈၵုမ်ႇတင်ႈၵႅင်ႉ မိူၼ်ၸိူင်ႉၼင်ႇ ဢၼ်လႆႈဢွၵ်ႇၶၢဝ်ႇလႄႈ ဢၼ်လႆႈလင်ယူႇၼႂ်းဝၼ်းမိူဝ်ႈၼႆႉ။ ဢၼ်ဢွၵ်ႇမႃးသမ်ႉ ပၢႆၶႂ်ႈမႃးထႃႉတီထႃႉတွႆႇ ၶႂ်ႈမႃးထၢမ်ပၼ်ၽိတ်းပၼ်ငႃႇပိူၼ်ႈၼႆႉ ပိူၼ်ႈဢမ်ႇႁၢႆႉၸၢႆးဢိူဝ်ႈၼႃႇ။ တေလၢတ်ႈၼႄမႃးႁေ ပိူၼ်ႈဢမ်ႇႁၢႆႉ။ ဢၼ်ဢွၵ်ႇမႃးႁႃၵိၼ်ၼႆႉ ဢမ်ႇၸႂ်ႈဝႃႈ ဢၼ်မႃးတင်ႈၵႅင်ႈတင်ႈၵုမ်ႇႁေ ၵႂႃႇႁႃမၢင်ႇႁႃၽိတ်းပိူၼ်ႈ။ ယဝ်ႉၵေႃႈ ပေႃးပိူၼ်ႈၽိတ်းႁဝ်းၼႆ ၸီးၵၢၼ်မိူင်းပိူၼ်ႈမၼ်းမီး။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ သူတေၺႃးထႅင်ႈၼႆ တိုၵ်ႉႁတ်းဢွၵ်ႇမႃးလၢတ်ႈယူႇၼၼ်ႉၼႆ ပႂ်ႉတူၺ်းထႅင်ႈဢိတ်းၼိုင်ႈ။ ၵဝ်ၶႃႈၸၢႆးဝၼ်းပဵၼ် ဢသၢၵ်ႈမွၵ်ႈၼႆႉၶႃႈၼေႃႈ၊ သူတေႁွင်ႉလုင်းၵေႃႈလႆႈ ႁွင်ႉဢၢႆႈၵေႃႈလႆႈ မၼ်းယူႇတီႈသူၵူၺ်း။ ၵူၺ်းၵႃႈ ပၼ်တၢင်းႁၼ်ထိုင်ဝႃႈ ဢၼ်လႂ်လီလၢတ်ႈၵေႃႈလၢတ်ႈ ဢၼ်လႂ်ဢမ်ႇလီလၢတ်ႈ ယႃႇလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းတႆးၼင်ႇၵၼ် ႁဝ်းတေသုမ်းၶၢဝ်းယၢမ်းၵႂႃႇပၼ်ပိူၼ်ႈ ဢၼ်ပိူၼ်ႈထၢင်ႇလဵၵ်ႉႁဝ်းၼၼ်ႉၼႆ ယႃႇပေႁဵတ်း။ ၵွပ်ႈပိူဝ်ႈ ဝၢၼ်ႈမိူင်းပိူၼ်ႈ မီးၸီးၵၢၼ်ပၵ်းပိူင် ဢၼ်ႁဝ်းႁဵတ်းႁင်းပိူၼ်ႈ ပိူၼ်ႈသမ်ႉၵဵပ်းလႆႈ သၢၵ်ႈသေႇလၵ်းထၢၼ်မၼ်း တဵမ်ထူၼ်ႈလႄႈ ဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ ဢၼ်သူဝႃႈ ပိူၼ်ႈႁဵတ်းႁင်းႁဝ်းဢိူဝ်ႈၼႆ သၢၵ်ႈသေႇလၵ်းထၢၼ်မၼ်း ပိူၼ်ႈသမ်ႉဢမ်ႇဢဝ်တၢင်ႇ မိူၼ်ၸိူင်ႉၼင်ႇ သူၵႂႃႇႁဵတ်းႁင်းပိူၼ်ႈၼၼ်ႉၼႆလႄႈ ႁဝ်းၸိူဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢၼ်ဝႃႈ ဢဝ်တၢင်ႇၼိူဝ်ၽဵတ်ႉၼိူဝ်လၢႆး ႁႂ်ႈပိူၼ်ႈႁူႉ ဢၵျၢင်ႉတႆးႁဝ်းၵူၺ်းဢိူဝ်ႈ ဝႃႈၼႃႇ။ ပေႃးၵူဝ်ယႃႇပေႁဵတ်း ပေႃးႁဵတ်းယႃႇပေၵူဝ်။ ယဝ်ႉၵေႃႈ ဢၼ်ပိူၼ်ႈဢမ်ႇႁဵတ်းႁင်းသူၼၼ်ႉ ဢမ်ႇၸႂ်ႈဝႃႈပိူၼ်ႈၵူဝ်သူ ၵူၺ်းၵႃႈ ပိူၼ်ႈဢမ်ႇၶႂ်ႈႁဵတ်း ပိူၼ်ႈဢမ်ႇၶႂ်ႈမိူၵ်ႈ ပိူၼ်ႈဢမ်ႇၶႂ်ႈၵႅၵ်ႇ ၵႃႈၼၼ်ႉၵႃႈၼၼ်ႉ လုၵ်ႈဢွၼ်ႇၸၢႆးႁဝ်းၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တဵမ်ဢဝ်သဵင်မၼ်းလူင်းၶႃႈၼေႃႈ။ မၼ်းပဵၼ်သဵင်ဢၼ်ဢမ်ႇပေႃးၶႂ်ႈလီထွမ်ႇလႄႈ ၶႃႈႁဝ်းၸၢႆးဝၼ်းၵေႃႈ တဵမ်ပၼ်ထွမ်ႇယဝ်ႉၼႆၶႃႈၼေႃႈ။ ဢေႃႈ ဢၼ်ၼႆႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ဢၼ်ပဵၼ်ၶၢဝ်ႇၸိူင်ႉၼႆဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး တေမႃးၽတ်းၶေႃႈၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉၶႃႈၼေႃႈ။ ၶေႃႈၵႂၢမ်းမၼ်း ၶႂ်ႈၶိုၵ်ႉယမ်တိူဝ်ႉႁူဝ်ၸႂ် ၶႃႈႁဝ်းၸၢႆးဝၼ်းဝႆႉတႄႉတႄႉၼႆၶႃႈၼႃႇ။ ဢေႃႈၶႃႈ ၵူၺ်းဢၼ်ဢမ်ႇၶၢမ်ႇယွမ်းလႄႈ ဢမ်ႇၶၢမ်ႇႁူမ်ႈတႆးၵေႃႈ ႁမ်ႉပဵၼ် SSPP ၵူၺ်းလူး ၸၢင်ႈႁဵတ်းႁိုဝ်လႃႇ။ သင် SSPP ယွမ်းၽွမ်ႉဝၢႆႇၼႃႈတေႃႇၵူၼ်းတႆး ဢဝ်လွင်ႈတႆးပဵၼ်ယႂ်ႇၸိုင် မိူင်းတႆးတေဢမ်ႇႁုၵ်ႉႁၢႆႉၸိူင်ႉၼႆမႃး။ သင်မီးယိူင်းဢၢၼ်း ၶႂ်ႈႁူမ်ႈၵၼ်တႄႉတႄႉၵေႃႈ ယင်းပႆႇတူၵ်းလိုၼ်းၵွၼ်ႇ ၵူၼ်းတႆးလႄႈ RCSS။ ၵူၼ်းတႆးလႄႈ RCSS ပႂ်ႉႁပ်ႉတွၼ်ႈ SSPP တႃႇသေႇ ယူႇတီႈ SSPP ၶဝ် ဢမ်ႇယွမ်းႁူမ်ႈမိုဝ်း RCSS ၵူၺ်းယိုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ယွၼ်ႉပဵၼ်ၼိူဝ်ႉလိူတ်ႈလဵဝ်ၵၼ်လႄႈ ၸဵပ်းၸႂ်ၼႃႇ ၼႆၶႃႈၼေႃႈ။ လွင်ႈၼႆႉၵေႃႈ ဢၢင်ႈဢိင်မႃးတီႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ၸိုဝ်ႈၽဵတ်ႉတႄႉ ၶႃႈႁဝ်းၵေႃႈ ဢမ်ႇဢဝ်ဢွၵ်ႇပၼ်ၶႃႈၼေႃႈ။ ၵူဝ်ၵူၼ်းတင်းၼမ် ၶဝ်ႈၵႂႃႇလႃႇပွင်ႉၼႄ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိုဝ်ႈၽဵတ်ႉတႄႉ ပိၼ်ႇလႃႇ ၼႆၶႃႈၼေႃႈ၊ ပိၼ်ႇလႃႇ ၼႆၶႃႈ။ ၶႃႈယုမ်ႇယမ်ဝႃႈ SSPP ႁဝ်းၶႃႈ ဢမ်ႇယၢမ်ႈတၢၼ်ႇၼၼ်ႉၼင်ႇၵဝ်ႇ။ ၼႂ်းမိူင်းတႆးပွတ်းႁွင်ႇၼႆႉ ၶႃႈယုမ်ႇယမ်ဝႃႈ SSPP တိုၼ်းဢမ်ႇထွႆ တိုၼ်းဢမ်ႇထွႆပၢႆႈၽႂ်လႆႈ။ ပေႃးဝႃႈထွႆ ၼႂ်းမိူင်းတႆးပွတ်းႁွင်ႇၵေႃႈ မိူၼ်တၢင်းပႅတ်ႈ မေႃႈၶဝ်ႈလူင် တႃႇလဵင်ႉတပ်ႉသိုၵ်းၶဝ်ယဝ်ႉ။ မေႃႈၽွႆႉ မေႃႈသႅင် မေႃႈၶမ်း သဵၼ်ႈတၢင်းၵႃႉၶၢႆၸူးမိူင်းၶႄႇၼႆႉ ပဵၼ်မေႃႈၶဝ်ႈလူင် တႃႇလဵင်ႉတပ်ႉသိုၵ်းတႆး SSPP ႁဝ်းၶႃႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၵႂၢမ်းဢၼ်ၶႅမ်ႉလႅပ်ႈလႄႈ သိုဝ်ႈသႂ်မၼ်ႈၵိုမ်း။ ၵူၺ်းၵႃႈ SSPP ၶဝ်လိုမ်းဝူၼ်ႉဝႃႈ ပေႃးဢမ်ႇမီးၵူၼ်းမိူင်းၵေႃႈ SSPP ၵေႃႈ တိုၼ်းတေဢမ်ႇမီးသိုၵ်းၼႆ ဢၼ်ၼႆႉ ၶဝ်လိုမ်းဝူၼ်ႉၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။